မႂ်ႇသုင်ၶႃႈ ဢူၺ်းၵေႃႉၵူႈတင်းသဵင်ႈ။ ၼႆႉၵေႃႈ တေမႃးလၢတ်ႈၼႄ လွၵ်းလၢႆးထၢႆႇၶႅပ်းႁၢင်ႈ ၼႃႈၸေႃးၶွမ်ႇပိဝ်ႇတႃႇၶႃႈၼေႃႈ။ လႄႈၵေႃႈ လၢႆးဢတ်းဝီႇတီႇဢူဝ်ႇ ၼႃႈၸေႃးၶွမ်ႇပိဝ်ႇတႃႇၶႃႈၼေႃႈ။ တေလႆႈၸႂ်ႉပရူဝ်ႇၵရႅမ်ႇၼႃႇၶႃႈ သၵရိၼ်းၶႅတ်ႉၼၼ်ႉၼႃႇ သၵရိၼ်းၶႅတ်ႉ။ ဢွၼ်တၢင်းသုတ်းၵေႃႈ တေလႆႈၶဝ်ႈၵႂႃႇသၢၼ်ဢဝ် တၢဝ်းလူတ်ႇဢဝ်တီႈၼႂ်းၵူးၵိူဝ်ႇၶႃႈၼေႃႈ။ ၶဝ်ႈၸွမ်းႁဝ်းၶႃႈ။ ပေႃးၶဝ်ႈၵႂႃႇၵေႃႈ တေလႆႈတႅမ်ႈဝႃႈ သၵရိၼ်းၶႅတ်ႉၶႃႈၼေႃႈ။ ႁဝ်းၵေႃႈ ၶူၼ်ႉႁႃၶႃႈ။ ပေႃးႁဝ်းၶူၼ်ႉႁႃယဝ်ႉၵေႃႈ တေလႆႈႁႂ်ႈမႃး ႁၼ်ၼႃႈမႃးမိူၼ်ၼႆၶႃႈၼႃႇ။ ႁၼ်ၼႃႈမႃးၼႆၵေႃႈ တေလႆႈလိူၵ်ႈဢၼ်လႂ်ၼႆၵေႃႈ ၼႃႇၶႃႈ။ ႁဝ်းၵေႃႈၶဝ်ႈလိူၵ်ႈဢဝ်မၢႆ 2 ၼႃႇၶႃႈ။ ဢၼ်လႂ်မၼ်းတႅမ်ႈဝႃႈ သၵရိၼ်းၶႅတ်ႉ ဢေႃႇတူႇမႅတိၵ်ႉ ၼႃႇၶႃႈ၊ ဢေႃႇတူႇမႅတိၵ်ႉ ၾရီး ဢွၼ်ႇလၢႆး ၼႃႇၶႃႈ။ ႁဝ်းၵေႃႈၼႆႉၶဝ်ႈၵႂႃႇၶႃႈ။ ပေႃးၶဝ်ႈၵႂႃႇၵေႃႈ တေလႆႈႁၼ်ၼႃႈမၼ်းၼႃႇၶႃႈ။ ပေႃးၼႃႈမၼ်းၼႃႇၵေႃႈ ၶဝ်ႈၵႂႃႇသၢၼ်ဢဝ်တီႈၼႆႈၶႃႈ။ တၢဝ်းလူတ်ႇၼႃႇၶႃႈ ဢိၼ်ႇသတေႃး ၼႃႇၶႃႈ။ ပေႃးၶဝ်ႈၵႂႃႇၼႃႇၵေႃႈ ၶဝ်ႈၸွမ်းၵၼ်ၼႃႇၶႃႈ။ ပေႃးၶဝ်ႈၵႂႃႇၼႃႇၵေႃႈ ၶဝ်ႈၵႂႃႇသၢၼ်ဢဝ်ၵၼ်ၼႃႇၶႃႈ။ တၢဝ်းလူတ်ႇၼႃႇၶႃႈ။ ၶဝ်ႈၵႂႃႇၼႆႉၵၼ်ၼႃႇၶႃႈ။ ၼႃႇၶႃႈ မၼ်းၵေႃႈတေၶိုၼ်ႈမႃးပၼ်မၼ်းၼႃႇၶႃႈ။ ႁဝ်းတေသိမ်းဝႆႉၵႃႈလႂ်ၼႆၵေႃႈ ႁဝ်းၵေႃႈသိမ်းဝႆႉၵႃႈၼၼ်ႉ ၵမ်ၸႂ်ႁဝ်းၼေႃႈ တေသိမ်းဝႆႉၵႃႈလႂ်ၵေႃႈ ပေႃးသိမ်းဝႆႉၵေႃႈ ႁဝ်းမႃးတိတ်းတင်ႈၶႃႈၼေႃႈ။ ပေႃးမႃးတိတ်းတင်ႈယဝ်ႉၵေႃႈ တေလႆႈႁၼ် ဢၢႆႇၶွၼ်ႇ တူဝ်ၼႆႉၶႃႈ။ ဢၼ်တီႈၶႅပ်းႁၢင်ႈဢၢႆႇၶွၼ်ႇၼႆႉၵေႃႈ SOM ၼႃႇၶႃႈ။ ၵမ်းၼႆႉ ႁဝ်းတေၵႂႃႇ ပေႃးႁဝ်းၶဝ်ႈၵႂႃႇၵေႃႈ တေလႆႈႁၼ်မဵဝ်းၽွင်ႈၼႆၵေႃႈ ႁဝ်းလႆႈဢတ်းၶႅပ်းႁၢင်ႈဝႆႉၶႃႈၼေႃႈ။ ပေႃးႁဝ်းၶဝ်ႈၵႂႃႇတေႃႇၼႆႉၵေႃႈ မၼ်းတေသိမ်းဝႆႉပၼ်ၶႃႈ။ ၼႆႉၶႃႈ ဢွၼ်တၢင်းသုတ်းၵေႃႈ ပေႃးၼဵၵ်းၶဝ်ႈၵႂႃႇၵေႃႈ တေလႆႈႁၼ်ၶႅပ်းႁၢင်ႈဢၼ်ၼႆႉၶႃႈ။ ႁဝ်းၵေႃႈၼဵၵ်းၸႂ်ႉ use free version ၼႃႇၶႃႈ။ ႁဝ်းၵေႃႈၸႂ်ႉ ႁဝ်းၵေႃႈၼဵၵ်းၵၼ်ၼႃႇၶႃႈ။ ပေႃးႁဝ်းၼဵၵ်းယဝ်ႉၵေႃႈ တေလႆႈႁၼ်မိူၼ်ၼႆၶႃႈ ႁၼ်မိူၼ်ၼႆၶႃႈ။ ဢၼ်ၼႆႉတေပဵၼ် လွၵ်းၶႂၢမ်းၵႂၢင်ႈၶွင်မၼ်းၶႃႈ။ တူဝ်ၼႆႉတေပဵၼ်တူဝ်ဢတ်းမၼ်းၶႃႈ တူဝ်ဢတ်းဝီႇတီႇဢူဝ်ႇမၼ်းၶႃႈ။ ဢၼ်ၼႆႉတေပဵၼ်ႁႅင်းသဵင်မၼ်းၶႃႈၼေႃႈ ဝႃႈဢုပ်ႇႁႅင်းၵႃႈႁိုဝ်ၼႆၶႃႈ တေၼႆႉၵၼ်ၼႃႇၶႃႈ။ ဢၼ်ၼႆႉတေပဵၼ်တီႈဢတ်းသဵင်ၶႃႈၼေႃႈ ဢတ်းသဵင်။ ပေႃးဢတ်းသဵင်လၢႆလၢႆၼႆၵေႃႈ ႁဝ်းၵေႃႈၼဵၵ်းၶဝ်ႈၵၼ်ၼႆၶႃႈ။ ဢၼ်ၼႆႉတေပဵၼ်ၶႂၢမ်းၵႂၢင်ႈ ၶႂၢမ်းၵႂၢင်ႈၶွင်မၼ်းၶႃႈ ၵႂၢင်ႈၶွင်မၼ်း ႁဝ်းတေဢဝ်ၵႂၢင်ႈၵႃႈႁိုဝ်ၼႆၼႃႇ ႁဝ်းတေဢဝ်ၵႂၢင်ႈတင်းမူတ်းၼႃႇ ႁဝ်းတေဢဝ်ၵႂၢင်ႈဢိတ်းဢွၼ်ႇၼႃႇ ႁဝ်းၵေႃႈလိူၵ်ႈဢဝ်ၵၼ်ၸႂ်ၶႃႈ။ ဢၼ်ၼၼ်ႉတေပဵၼ် ထၢႆႇပၢႆႉၶႅပ်းႁၢင်ႈႁဝ်းၼၼ်ႉၼႃႇ ပေႃးႁဝ်းဢတ်းဝီႇတီႇဢူဝ်ႇၵႂႃႇ ႁဝ်းၵေႃႈတေလႆႈႁၼ်ၶႅပ်းႁၢင်ႈပၢႆႉႁဝ်းပႃးၼၼ်ႉၼႃႇ ႁၼ်ႁၢင်ႈႁဝ်းပႃးၼၼ်ႉၼႃႇ။ ပေႃးလၢႆးသိမ်းမၼ်းၼႆၵေႃႈ ႁဝ်းၵေႃႈၼဵၵ်းတီႈ ႁၢင်ႈဢၢႆႇၶွၼ်ႇၼႆႉၶိုၼ်းၶႃႈ ႁႂ်ႈၼဵၵ်းတီႈႁၢင်ႈဢၢႆႇၶွၼ်ႇၼႆႉၶိုၼ်းၼိုင်ႈၵမ်းၶႃႈ။ ယဝ်ႉၵေႃႈမႃးၼဵၵ်းတီႈတၢင်းထႆးထႃႈၼႆႉၶႃႈ ဢၼ်တီႈဝႃႈမၼ်းယဝ်ႉၼႆႉ တွၼ်ႈၼႆႉၶႃႈ။ ပေႃးၼဵၵ်းၶဝ်ႈၵႂႃႇၵေႃႈ တေလႆႈႁၼ်မၼ်းၼႆၶႃႈ တေလႆႈႁၼ်မၼ်းၼႆ။ ႁဝ်းတေပိုၼ်ၽႄႈတၢင်းၾဵတ်ႉပုၵ်ႉၼႆ ႁဝ်းတေပိုၼ်ၽႄႈၵႂႃႇတၢင်းယူႇထုပ်ႉၼႃႇ ႁဝ်းတေသိမ်းဝႆႉၼၼ်ႉၼႃႇ ႁဝ်းတေသိမ်းဝႆႉတၢင်း ပေႃးႁဝ်းၼဵၵ်းၶဝ်ႈၵႂႃႇၵႃႈၼၼ်ႉၶႃႈ မၼ်းၵေႃႈတေလၢတ်ႈဝႃႈ ႁဝ်းတေသိမ်းဝႆႉၵႃႈလႂ်ၼႆ ၸိူင်ႉၼၼ်ၶႃႈ။ ဢၼ်ၼၼ်ႉႁဝ်းတေသိမ်းတင်းမူတ်း ဢၼ်ၼၼ်ႉႁဝ်းၶႂၢမ်းလႃႉဢဵတ်ႇမၼ်းၶႃႈ။ ႁဝ်းတေသိမ်းပဵၼ်မဵဝ်းႁိုဝ်ၼၼ်ႉၼႃႇ ႁဝ်းၵေႃႈၼဵၵ်းၶဝ်ႈၶႃႈၼႆႉ။ ၶႃႈၼႃႇ ၵေႃႈသိမ်းဝႆႉ ပေႃးသိမ်းမႃးၵေႃႈ တေႁၼ်ၼႃႈတၢင်းမႃးမၼ်းၼႃႇၶႃႈ ၼႃႈတၢင်းမႃးမၼ်းၼႃႇ။ ႁဝ်းဝႃႈတေသိမ်းဝႆႉၵေႃႈလႆႈၼႆၵေႃႈ ႁဝ်းၵေႃႈသႂ်ႇၸိုဝ်ႈဝႆႉ ၼၼ်ႉၶႃႈၼေႃႈ။ မႂ်ႇသုင်ၶႃႈ ဢၼ်ၼႆႉၵေႃႈ မီးၶႃႈၼႆႉၵွၼ်ႇၶႃႈ။